ဢမ်ႇၶႂ်ႈလုၵ်ႉၽိုၼ်ႉ သိုၵ်းပၢၼ်မိူဝ်ႈၵူႈပွၵ်ႈၼႆႉ ႁၼ်ၽိတ်းႁၼ်ပိူင်ႈၼိူဝ်ၵမ်ႇမထၢၼ်းမိူင်းတႆးၶႃႈၼႃႇ။ မၢၼ်ႈဢဝ်ၵမ်ႇမထၢၼ်းမႃးပွႆႇပၼ်တႆး တႆးၼႆႉ ဢမ်ႇၶႂ်ႈလုၵ်ႉၽိုၼ်ႉၼႃႇ။ မၼ်းၸႂ်ႈဢႃႈ မၼ်းၵဵဝ်ႇၵပ်းဢၼ်ၼၼ်ႉၶႃႈၼႃႇ မၼ်းၵဵဝ်ႇၵပ်းဝႃႈ မၢၼ်ႈဢဝ်ၵမ်ႇမထၢၼ်းမႃးပွႆႇပၼ်တႆး တႆးဢမ်ႇၶႂ်ႈလုၵ်ႉၽိုၼ်ႉၶႃႈ။ မၼ်းၵဵဝ်ႇၵပ်းၽူႈၼမ်းဢႃႈၼႃႇ။ ၵႂႃႇထၢမ်တူၺ်းၸဝ်ႈသိူဝ်ထႅၼ်ႈဢႃႈ ၸဝ်ႈပႃးလႂ်ၵေႃႈယဝ်ႉ ဢၼ်တီႈၶဝ်တႅၵ်ႇဢွၵ်ႇၵၼ်မႃးၼႆႉ တင်ႈတႄႇၸဝ်ႈၼွႆႉသူၺ်ႇဢၼ်ႇတႃႉ တင်ႈၶိုၼ်ႈမႃးၼႆႉ ၵွင်တပ်ႉမိူင်းတႆးၼႆႉၼႃႇ ၵွင်တပ်ႉၼုမ်ႇသိုၵ်းႁၢၼ်ၼႆႉ ဢမ်ႇႁၼ်လီၼိူဝ်ၸဝ်ႈၼွႆႉသူၺ်ႇဢၼ်ႇတႃႉလႄႈ တႅၵ်ႇဢွၵ်ႇၵၼ်ၵႂႃႇၼႆႉ ၸွင်ႇၸဝ်ႈႁဝ်းၶဝ် ၵျၢင်ႉၵမ်တြႃးဝိပသ်သၼႃႇႁႃႉ၊ ၸွင်ႇၼင်ႈတြႃးၶႃႈ။ ဢၼ်ၸဝ်ႈၶဝ်ၼင်ႈတြႃးၸိူဝ်းၼႆႉ ဢမ်ႇၶႂ်ႈလုၵ်ႉၽိုၼ်ႉဢဝ်ယူဝ်ႉၼႆ ၸွမ်းၸႂ်ၶႃႈ။ ၶဝ်ၸဝ်ႈၸိူဝ်းၼႆႉ ဢမ်ႇၼင်ႈတြႃး၊ ဢၼ်ၼင်ႈတြႃးၼႆႉ မီးၸဝ်ႈပႃးလဵဝ်ၶႃႈၼေႃႈ၊ မီးပေႃႈထဝ်ႈၵွၼ်းၸိူင်းၶႃႈ။ မီးပေႃႈထဝ်ႈၵွၼ်းၸိူင်းလႄႈ တင်းပေႃႈထဝ်ႈၵၢၼ်းၵႅတ်ႉၶႃႈၼေႃႈ၊ ဢၼ်ႁဝ်းၶႃႈႁူႉႁူႉႁၼ်ႁၼ်ၼႆႉတႄႉၶႃႈၼႃႇ။ ပေႃႈထဝ်ႈၵွၼ်းၸိူင်းၼႆႉတႄႉ မၼ်းႁၵ်ႉသႃဝႆႉ သိၼ်ႁႃႈသိၼ်ပႅတ်ႇမၼ်းၶႅမ်ႉၶႃႈၼေႃႈ။ ၸိုဝ်ႈသဵင်မၼ်းၵေႃႈ လိုဝ်းလင်ႁွမ်ႁိုၼ်း ၸွတ်ႇတူဝ်ႈၼႂ်းမိူင်းတႆးၶႃႈၼေႃႈ။ ၵူႈပီၵူႈပီၵေႃႈ ဢၼ်ပဵၼ်လုၵ်ႈလၢင်းၼၢင်းမေး ပေႃႈထဝ်ႈၵွၼ်းၸိူင်း လႄႈၵေႃႈ ႁဵတ်းတၢင်းလီၵုသူဝ်ႇပၼ်မၼ်း ထိုင်မႃး ပွၵ်ႈထီႉ 35 ၶႃႈၼေႃႈ။ မီးႁေႃသိၼ်မၼ်းၸဝ်ႈထႅင်ႈၶႃႈ။ မိူၼ်ၸိူင်ႉၼင်ႇ ၼွၵ်ႈၸၢၵ်ႇလိူဝ် ပေႃႈထဝ်ႈၵွၼ်းၸိူင်း ၸဝ်ႈၵၢၼ်းၵႅတ်ႉၵေႃႈ မိူဝ်ႈပၢၼ်ၶဝ်ၼုမ်ႇတႄႉၵေႃႈ မိူၼ်ၸိူင်ႉၼင်ႇ တေမီးပေႃႈထဝ်ႈၵွၼ်းၸိူင်းၵေႃႉလဵဝ်ၶႃႈ ဢၼ်တီႈၵျၢင်ႉၵမ်သိၼ်ၼႆႉၶႃႈၼႃႇ။ ၼွၵ်ႈၸၢၵ်ႇၼၼ်ႉၼႆႉ တေဢမ်ႇၵျၢင်ႉၵမ်သိၼ်ၵၼ်။ ၼႂ်းၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၵူႈၸဝ်ႈၸဝ်ႈၼႆႉ ၸဝ်ႈပၢင်ၽႃႉ ၸဝ်ႈသိူဝ်ထႅၼ်ႈၶဝ် ၸဝ်ႈၶုၼ်သႃႇၶဝ်ၼႆႉ ၸွင်ႇၸဝ်ႈႁဝ်းၶဝ် ယၢမ်ႈၵႂႃႇၼင်ႈ ၵျွင်းၵမ်ႇမထၢၼ်းၼႃႇ ၸွင်ႇယၢမ်ႈၵႂႃႇၼင်ႈတြႃးဝိပသ်သၼႃႇ တီႈၵျွင်းၵမ်ႇမထၢၼ်းၼႆႉပေႃးၼႆ ၶဝ်ဝူၼ်ႉဝႃႈ ၶဝ်ၸဝ်ႈၸိူဝ်းၼႆႉ ဢမ်ႇယၢမ်ႈၵႂႃႇၼင်ႈၵျၢင်ႉၵမ် တြႃးဝိပသ်သၼႃႇႁေပေႃးၼႃႇ။ သင်ၸိူဝ်ႉဝႃႈ ၶဝ်ၸဝ်ႈၸိူဝ်းၼႆႉ ၵႂႃႇၼင်ႈၵျၢင်ႉၵမ် တြႃးဝိပသ်သၼႃႇ ၵျွင်းၵမ်ႇမထၢၼ်းယဝ်ႉလႄႈ ဢမ်ႇမီးၸႂ်ၶႂ်ႈလုၵ်ႉၽိုၼ်ႉယဝ်ႉ ဝၢင်းၵွင်ႈၵၢင်ႇလၢၵ်ႈၼၢၵ်ႈပၼ်မၢၼ်ႈၼႆ ဢၼ်ၼၼ်ႉတႄႉ ထုၵ်ႇလီဝႃႈ ယွၼ်ႉပိူဝ်ႈဝႃႈ မၢၼ်ႈဢဝ်ၵမ်ႇမထၢၼ်းမႃးပွႆႇပၼ်တႆးႁဝ်း တႆးႁဝ်းဢမ်ႇမီးၸႂ်ၶႂ်ႈလုၵ်ႉၽိုၼ်ႉၼႆ မႅၼ်ႈၼႃႇ ပွင်ပဵၼ်ၸိူင်ႉၼၼ်။ ၵူၺ်းၵႃႈ မၼ်းဢမ်ႇမႅၼ်ႈၼႃႇ။ ၵူႈၸဝ်ႈၸဝ်ႈၼႆႉ ႁူဝ်ၼႃႈတႆးႁဝ်းၼႆႉ ႁူဝ်ၼႃႈသိုၵ်းတႆးႁဝ်း ပၢၼ်သိုပ်ႇပၢၼ်မႃးၼႆႉ ၶဝ်ႈမႃးၵႂႃႇၶဝ်ႈၵျွင်းၵမ်ႇမထၢၼ်းၼႃႇ။ ပေႃးၼႆ မႃးသေႃႇၵူၼ်းမိူင်း သူၼ်းၵူၼ်းမိူင်းဝႃႈ ယွၼ်ႉပိူဝ်ႈဝႃႈ ၵျွင်းၵမ်ႇမထၢၼ်းလႄႈ ၸႂ်ၵူၼ်းမိူင်းတႆးဢွၼ်ႇဢွၼ်ႇၼႃႇ ၸႂ်ၵူၼ်းမိူင်းတႆးႁဝ်းၵႅၼ်ႇၶႅင် ၸႂ်ၵူၼ်းမိူင်းတႆးႁဝ်းဢမ်ႇၶႂ်ႈလုၵ်ႉၽိုၼ်ႉၼႃႇ။ မၼ်းယူႇတီႈၽူႈၼမ်းႁဝ်း ဢဝ်ပႆၽိတ်းပႆပိူင်ႈၼႆၼႃႇ။ လွင်ႈၸိူဝ်းၼႆႉတႄႉ ၶဝ်ၸဝ်ႈဢမ်ႇၽွမ်ႉပဵၼ်ဢၼ်လဵဝ်ၵၼ် ၵဝ်တႅၵ်ႇမႂ်း မႂ်းတႅၵ်ႇၵဝ် ၵဝ်ၽိတ်းမႂ်း ၽိတ်းၵဝ် ပေႃးၽိတ်းၵၼ် ပေႉၵႂႃႇႁွင်ႉၽူႈၶဵၼ်မႃး ယုပ်ႈပၼ်ၵၼ်ႁေၼႆၵေႃႈ ႁဝ်းၵေႃႈၵၢၼ်ႉၵႂႃႇႁေၼႃႇ။ မိူၼ်ၸိူင်ႉၼင်ႇ ၸဝ်ႈသိူဝ်ထႅၼ်ႈဢဝ်ၵႂႃႇပၢင်းဝႃႉမႃး ၸဵမ်မိူဝ်ႈ 1970 71 ပုၼ်ႉၼႃႇ ၵႂႃႇႁဵတ်းပဵၼ်ၶွမ်ႇမိဝ်ႇၼိတ်ႉၸွမ်းပိူၼ်ႈၼႆ ၵႂႃႇႁွင်ႉဢဝ်ပိူၼ်ႈမႃးတိုၵ်း ပေႃႈထဝ်ႈၵွၼ်းၸိူင်းၶဝ် ပေႃႈထဝ်ႈၵွၼ်းၸဵတ်းၶဝ် ၸဝ်ႈၶုၼ်သႃႇၶဝ်ၸိူဝ်းၼႆႉၼႃႇ။ မိူဝ်ႈပီ 2018 19 မႃးၼႆႉ ၸဝ်ႈပၢင်ၽႃႉ ၸဝ်ႈသိူဝ်ထႅၼ်ႈဢဝ်ၼႆႉၵေႃႈယဝ်ႉ ၶိင်းသူႉၶဝ်ၸိူဝ်းၼႆႉ ၶိုၼ်းၵႂႃႇႁွင်ႉဢဝ်ဝႃႉမႃးယိုဝ်းၶူဝ်းလၢႆးထႅင်ႈၼႃႇ။ ဢၼ်ၼၼ်ႉ မၼ်းၵဵဝ်ႇၸွမ်းၵူၼ်းၵျၢင်ႉၵမ်ၵမ်ႇမထၢၼ်းၼႆႉဢိတ်းၼႃႇ ၼႆၼႃႇ။ ၵူၼ်းဢမ်ႇႁူႉဢၢႆႈတိုဝ်ႉတၼ်တႄႉၵေႃႈဝႃႈ ယွၼ်ႉပိူဝ်ႈဝႃႈ တႆးႁဝ်းၼႆႉ ႁဵတ်းပွႆးသၢင်ႇလွင်းၼႃႇ ယွၼ်ႉပိူဝ်ႈဝႃႈ တႆးႁဝ်းၼႆႉ ၵႂႃႇၶဝ်ႈၵျွင်းၵမ်ႇမထၢၼ်းၼႃႇ ယွၼ်ႉပိူဝ်ႈဝႃႈ တႆးႁဝ်းၼႆႉ ႁဵတ်းပွႆးလမ်းၼႃႇ မၼ်းၵဵဝ်ႇၶႃႈၼႃႇ။ မၼ်းၵဵဝ်ႇ ဢၼ်တီႈတႆးႁဝ်း ဢမ်ႇလႆႈမိူင်းလွတ်ႈလႅဝ်းၵွၼ်းၶေႃဢႃႈ တႆးႁဝ်းဢမ်ႇပေႉမၢၼ်ႈဝႃႈၼႆ ယွၼ်ႉပိူဝ်ႈဝႃႈ ၵႂႃႇၶဝ်ႈၵျွင်းၵမ်ႇမထၢၼ်း ယွၼ်ႉပိူဝ်ႈဝႃႈ ၵႂႃႇႁဵတ်းပွႆးလူႇပွႆးတၢၼ်းဝႃႈ ၵႂႃႇၶိုၼ်ႈၼႃႇ မၼ်းၵဵဝ်ႇၶႃႈ။ ၵူၺ်းၼႃႇ ၵႂၢမ်းမၢႆဢၼ်ၶဝ်ၶႂ်ႈဝႃႈၼႆႉၼႃႇ ၶႃႈႁူႉယူႇ။ ၶႂ်ႈႁႂ်ႈတႆးႁဝ်းၼႆႉ ဢၼ်တီႈႁဝ်းဢဝ်ငိုၼ်းႁဝ်းၵႂႃႇႁဵတ်း လုၵ်ႈႁဝ်းႁဵတ်းသၢင်ႇလွင်းဝႃႈ ၵႂႃႇလူႇၵႂႃႇတၢၼ်းဝႃႈၼႆ ယႃႇပေဢဝ်ၵႂႃႇလူႇၵႂႃႇတၢၼ်း ၵႂႃႇထုမ်ႈထေးပၼ်ၵႃႈၼၼ်ႉတီႈလဵဝ်။ ၵႂၢမ်းမၢႆၶဝ်ၼၼ်ႉ ၶႂ်ႈႁႂ်ႈဢဝ်ငိုၼ်းၼႆႉ ၵႂႃႇသိုဝ်ႉၵွင်ႈၵၢင်ႇလၢၵ်ႈၼၢၵ်ႈယဝ်ႉလႄႈ ၵေႃႇတင်ႈတပ်ႉသိုၵ်းၶိုၼ်ႈမႃး ႁႂ်ႈမၼ်းယိင်ႈယႂ်ႇ ႁႂ်ႈမၼ်းၵႅၼ်ႇၶႅင် ႁႂ်ႈမီးႁႅင်းယဝ်ႉလႄႈ ၵႅတ်ႇၶႄၵၢင်ဢဝ်မိူင်းတႆး။ ၵူၺ်းၵႃႈ ႁဝ်းဢဝ်ငိုၼ်းၼႆႉ ၵႂႃႇထုမ်ႈပၼ်တပ်ႉသိုၵ်းၶၼၢတ်ႇၼၼ်ႉၼႆ ပေႃးဝႃႈတပ်ႉသိုၵ်းႁဝ်းပဵၼ်ဢၼ်လဵဝ်ၵၼ်လူး မၼ်းတေပေႉပိူၼ်ႈၼႆ။ သင်ၸိူဝ်ႉဝႃႈ တပ်ႉသိုၵ်းတႆးႁဝ်း မီးမိူၼ်ၸိူင်ႉၼင်ႇ ဝႅတ်ႉၼၢမ်းၶႃႈၼေႃႈ။ ဝႅတ်ႉၼၢမ်းၼႆႉ ပိူၼ်ႈမီးတပ်ႉသိုၵ်းလဵဝ်ၵူၺ်း။ ႁူဝ်ၶျီႇမိၼ်းမႃးဢွၼ်ႁူဝ်မၼ်းယဝ်ႉလႄႈ တႃႇပၼ်ဝႅတ်ႉၼၢမ်းတႆးၼႆႉ ၵူၼ်းပင်းလူႉလႅဝ်ၵႂႃႇယဝ်ႉၵေႃႈ ၵိုတ်းဝႅတ်ႉၼၢမ်းလိူဝ်ဢၼ်လဵဝ် ၵေႃႈဝႅတ်ႉၼၢမ်းတႆးၵေႃႈ ၶဝ်ႈႁူမ်ႈဝႅတ်ႉၼၢမ်းလိူဝ်ၼႆၵေႃႈ ၵိုတ်းဝႅတ်ႉၼၢမ်းဢၼ်လဵဝ် တိုၵ်းပေႉဢမေႇရိၵၢၼ်ႇ တိုၵ်းပေႉၾရင်ႇသဵတ်ႈဢွၵ်ႇမိူင်းၵႂႃႇ။ မၼ်းလူဝ်ႇပဵၼ်ၸိူင်ႉၼႆၶႃႈ။ ဢၼ်ၼႆႉႁဝ်းပဵၼ်သိုၵ်းၵဝ်သိုၵ်းမႂ်ႇ ၸုမ်းၵဝ်ၸုမ်းမႂ်ႇ ႁဝ်းၵေႃႈ ၵမ်းမႃး ၵႂႃႇထႅမ်ပၼ်တၢင်းပုၼ်ႉဝႃႈ ၵမ်းမႃး မႃးထႅမ်ပၼ်တၢင်းၼႆႉဝႃႈၼႆ တၢင်ႇၽၢႆႇတၢင်ႇမီးႁႅင်းၶိုၼ်ႈမႃး မႃးတူပ်ႇၵၼ်ၶိုၼ်းၼႆ မၼ်းတေႁဵတ်းထူးႁင်လႃႇ။ ဢၼ်ႁဝ်းလူဝ်ႇတူပ်ႇၼႆႉ ပဵၼ်မၢၼ်ႈႁဝ်း ပဵၼ် ဢၼ်မႃးတဵၵ်းတဵင်ပႄႉၵိၼ်ၸၢဝ်းၶိူဝ်းၼႆႉ ႁဝ်းၶႃႈဢမ်ႇၵႂႃႇတူပ်ႇ ႁဝ်းၼင်ႇၵၼ်သမ်ႉမႃးတူပ်ႇၵၼ် မၼ်းတေမီးၽွၼ်းလီသင်။ ႁဝ်းမီးငိုၼ်းၼမ်ဢွင်ႇတၢၼ်ႇႁိုဝ်ၵေႃႈယဝ်ႉဝႃႈ ႁဝ်းယႃႇပေႁဵတ်းပွႆးႁႂ်ႈပၢင် ယႃႇပေၵႂႃႇၶဝ်ႈၵျွင်းမထၢၼ်းၼႆႉ ဢိတ်းၵေႃႈယဝ်ႉဝႃႈ ဢဝ်ငိုၼ်းလူင်းၵႂႃႇထုမ်ႈပၼ် ထုမ်ႈပၼ် ထုမ်ႈပၼ်တပ်ႉသိုၵ်းၼႃႇ။ တပ်ႉသိုၵ်းၽၢႆႇပုၼ်ႉ ႁဝ်းၶိုၼ်းၵႂႃႇႁွင်ႉဢဝ်ဝႆႉလီ မႃးတူပ်ႇပၼ်ၽၢႆႇၼႆႉၼႆၵေႃႈ မၼ်းပေႉလႆႈ မၼ်းမီးတၢင်းမိူင်းတႆးလွတ်ႈလႅဝ်းၵွၼ်းၶေႃၼႃႇ။ ပေႃးဝႃႈ ၵူၼ်းၵႂႃႇၶဝ်ႈၵျွင်းမထၢၼ်းလႄႈ ဢမ်ႇလႆႈမိူင်းတႆးၼႃႇ ႁဵတ်းသၢင်ႇလွင်းလႄႈ ဢမ်ႇလႆႈမိူင်းတႆး ၵႂႃႇလူႇၵႂႃႇတၢၼ်းၼႃႇလႄႈ ဢမ်ႇလႆႈမိူင်းတႆးၼႆ မၢၼ်ႈၶဝ်လူး ၵျွင်းမထၢၼ်းမၢၼ်ႈၼႆႉ ၼမ်လိူဝ်တႆးထႅင်ႈၵႂႃႇ။ မႁႃႇၸီႇယဵၵ်ႉတႃႇၼႆႉ ၵျွင်းမထၢၼ်းမၢၼ်ႈၼႆႉၶႃႈၼႃႇ တႆးၶႂၢႆးပွင်မၼ်းမီးပဵၼ် 300 400 ၶႃႈၼႃႇ။ မူဝ်းၵူဝ်ႉယဵၵ်ႉတႃႇၼႆႉ တႆးၶႂၢႆးပွင်မၼ်းမီးပဵၼ် 300 400 ဢႃႇ သႃၶႃမၼ်း ၵိင်ႇၽႄမၼ်းမီးပဵၼ် 300 400 ဢႃႇ။ မိူင်းမၢၼ်ႈၼႆႉ တြႃးဝိပသ်သၼႃႇၼႆႉ မီးပဵၼ်လၢႆၵိူင်းၶႃႈ။ ၼိုင်ႈ မႁႃႇၸီႇ၊ သွင် မူဝ်းၵူၵ်ႉ၊ သၢမ် မိၼ်းၵုၼ်းၶႃႈၼေႃႈ။ သေႇတဝုၼ်ႇ သႃႇသၼႃႇမၢၼ်ႈဢွင်ႇၼႆႉ ပဵၼ်ငဝ်ႈမၼ်းၼၼ်ႉၵေႃႈ တႄႉဝႃႈ ၵိုတ်းလဵၵ်ႉလဵၵ်ႉၵွၼ်ႇ ၵူၺ်းဝႃႈ ဢၼ်မႃးၽႄၼႆႉ မႃးၽႄယူႇၼႂ်းမိူင်းတႆးႁဝ်းၼႆႉၵေႃႈ မိၼ်းၵုၼ်းၼႆႉၶႃႈၼႃႇ။ ယဝ်ႉၵေႃႈ ငႅတ်ႉတုၼ်းၵၢႆးဝႃႈ ယဝ်ႉၵေႃႈ မီးယၢင်ႇထႅင်ႈၼႃႇ ဢၼ်တီႈႁဝ်းၼၵ်းလႃႈ ၼႂ်းႁႅင်းႁႅင်းၼၼ်ႉၼႃႇ ဢၼ်ၸဝ်ႈၸၼ်တိမႃႇၶဝ်ၼၼ်ႉၼႃႇ တႄးဢိၼ်းၵူႇၼႃႇ တႄးဢိၼ်းၵူႇ သြႃႇတေႃႇ ၼႆၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၸႂ်ႉၵသၢၼ်ႇ သြႃႇတေႃႇ ၼႆ မၼ်းမီးၼမ်ၼႃႇ ၸုမ်းၵမ်ႇမထၢၼ်းမိူင်းမၢၼ်ႈၼႆႉၶႃႈၼႃႇ။ ဢၼ်လင်လင်မၼ်းၵေႃႈ တေမီးယူႇသွင်ၵိူင်းၶႃႈၼေႃႈ။ ၵိူင်းမႃႇၸီႇ လႄႈ ၵိူင်းမူဝ်းၵူၵ်ႉၼႆႉ လင်ႁႅင်းၼႃႇလႄႈၶႃႈၼႃႇ။ ၼမ်လိူဝ်မိူင်းတႆးႁဝ်းၶႃႈတင်းၵွၼ်ႇ။ ၵမ်ႇမထၢၼ်းမိၼ်းၵုၼ်းမိူင်းတႆး မီးလၢႆတိူၵ်ႈ မီး 41 တိူၵ်ႈၶႃႈယဝ်ႉၼေႃႈ မီး 41 ၵျွင်းဢႃႈ။ ယဝ်ႉၵေႃႈ မီးၵမ်ႈၽွင်ႈၵေႃႈ ပိုတ်ႇတၢင်းၵူၺ်းၶႃႈၼေႃႈ။ မိူၼ်ၸိူင်ႉၸဝ်ႈသြႃႇသုၶမ်းႁဝ်းၼႆႉၵေႃႈ ဢဝ်ၼႅဝ်းတၢင်း မိူၼ်ၸိူင်ႉၼင်ႇ မူဝ်းၵူၵ်ႉၶႃႈၼေႃႈ။ ၵူၺ်းၵႃႈ ပၢၼ်ၸဝ်ႈသြႃႇသုၶမ်းႁဝ်းၶႃႈတႄႉၵေႃႈ ယူႇၵၢင်ၵၢင်ၶႃႈၼေႃႈ။ မူဝ်းၵူၵ်ႉၵေႃႈဢမ်ႇၸႂ်ႈ မႁႃႇၸီႇၵေႃႈဢမ်ႇၸႂ်ႈ ယူႇၵၢင်ၵၢင် ဢဝ်ၸွမ်းမၸ်ႉၸျိမပတိပတႃႇၶႃႈၼေႃႈ။ မိူဝ်ႈပၢၼ်ပေႃႈၸဝ်ႈသြႃႇသုၶမ်း ၸဝ်ႈမႃးလူင်ၼၼ်ႉတႄႉ ဢဝ်မူဝ်းၵူၵ်ႉမႃးၶႃႈၼေႃႈ။ ဢဝိၸ်ႉၸႃႇ ပိတ်ႉၸႃႇ သင်ႇၶႃႇရ သင်ႇၶႃႇရ ပိတ်ႉၸႃႇ ဝိၺ်ႇၺႃႇၼမ်ႇ ၼၼ်ႉၶႃႈၼႃႇ မူဝ်းၵူၵ်ႉၸႅတ်ႈဝႆႉၼၼ်ႉၶႃႈၼႃႇ။ ၸဝ်ႈသြႃႇဝုၼ်ႇၼိတႃႉ မိူင်းၶွၼ်ၶဝ်ၸိူဝ်းၼႆႉၶႃႈၼေႃႈ။ ၼႆႉၸႂ်ႉၵိူင်းမူဝ်းၵူၵ်ႉၶႃႈ။ ပေႃးသင်ႇၶႃႇၼႂ်းပွတ်းႁွင်ႇၼႆႉ ၵမ်ႈၼမ်တေၸႂ်ႉၽၢႆႇမူဝ်းၵူၵ်ႉ၊ ပေႃးပဵၼ်သင်ႇၶႃႇၽၢႆႇတၢင်းၸၢၼ်းၼႆႉ တေၸႂ်ႉသထုင်ႇ မူႇလမိၼ်းၵုၼ်း သေႇတဝုၼ်ႇ သႃႇသၼႃႇမၢၼ်ႈဢွင်ႇၼႆၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ။ မိူင်းမၢၼ်ႈၼႆႉ ၵမ်ႇမထၢၼ်းၼမ်လိူဝ်မိူင်းတႆးၼႆႉထႅင်ႈ ပဵၼ်ပၢၵ်ႇပုၼ်ႈႁဵင်ပုၼ်ႈၵွၼ်ႇၶႃႈယဝ်ႉၶႃႈ တူၺ်းၼႆႉၶႃႈၼႃႇ။ မၢၼ်ႈၼၢင်းဢုပ်ႉမိူင်းတႆးႁဝ်းၶႃႈလႆႈယူႇ။ မၢၼ်ႈၶဝ်ၵေႃႈႁဵတ်းသၢင်ႇလွင်းယူႇ တူၺ်းၵႃႈ ႁဝ်းႁဵတ်းလၢႆဝၼ်းမိူၼ်တႆးႁဝ်း ပိူၼ်ႈႁဵတ်းဝၼ်းလဵဝ်ဝႆႉၶႃႈၼေႃႈ။ တႆးႁဝ်းႁဵတ်းသၢင်ႇလွင်းၼႆႉ ပဵၼ် 3 ဝၼ်း 5 ဝၼ်း 7 ဝၼ်း မၼ်းပူၼ်ႉ ပၵ်းပူၼ်ႉပိူင်မၼ်းၼႃႇ ၼႃႇပူၼ်ႉတီႈၵဝ်ႇၼႆႉၵေႃႈ ပဵၼ်ဢၼ်ပိူင်ငိုၼ်းတႄႉၶႃႈၼႃႇ။ ႁႂ်ႈမၼ်းမႅၼ်ႈၸွမ်းၼႅဝ်းတၢင်းၽြႃးပဵၼ်ၸဝ်ႈၵေႃႈ သမ်ႉမႅၼ်ႈၵဝ်ႇ။ ၽြႃးပဵၼ်ၸဝ်ႈၶၢမ်ႇမႅတ်ႈပၼ်ၼႆလူး ၸဝ်ႈယႃႇႁုလႃႇၶဝ်ၸိူဝ်းၼႆႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ဢၼ်ႁဵတ်းပွႆးသၢင်ႇလွင်းၼႆႉ မၼ်းဢမ်ႇၸႂ်ႈၼႅဝ်းတၢင်းၽြႃးပဵၼ်ၸဝ်ႈၶႃႈၼႃႇ၊ မၼ်းပဵၼ်ၼႅဝ်းတၢင်းဢၼ်တီႈ ၶုၼ်ႁေႃၶမ်း သီႇရိထမ်ႇမႃႇသေႃးၵၶႃႈၼေႃႈ၊ ၶုၼ်ႁေႃၶမ်းဢသေႃးၵၼႆႉ မႃးဢွၼ်တႄႇၶႃႈၼေႃႈ။ ၶုၼ်ႁေႃၶမ်းၼႆႉ ပိူၼ်ႈမီးငိုၼ်းမီးၶမ်းတဵမ်ထူၼ်ႈ ဢုၵ်ႉၸႃႇပိၵ်ႉၸေး မီး 80 ၵုၵ်ႉတေႇၶႃႈလူးၼေႃႈ၊ ပိူၼ်ႈလႆႈမႆႈၸႂ် ပိူၼ်ႈမီးၸိူင်ႉၸႅင်ႈၽုင်ၼၢင်းမူတ်းဢႃႈ။ ၵမ်းၼႆႉ ၸဝ်ႈၶုၼ်ႁေႃၶမ်းဢသေႃးၵၼႆႉ မၼ်းမႃးၼပ်ႉယမ်သႃႇသၼႃႇၽြႃးပဵၼ်ၸဝ်ႈၶႃႈၼေႃႈ။ ပေႃးတေၶႆႈၶိုင်ႈပိုၼ်းမၼ်းၼႆႉ မၼ်းယၢဝ်းၼႃႇၶႃႈၼေႃႈ။ မၼ်းတေပေႃး ၶၢဝ်းယၢမ်းၶႃႈ ၵိုတ်းၵႃႈႁိုဝ်ၵၼ်ၼႃႇ 1 ၸူဝ်ႈမူင်းပၢႆ 2 မိၼိတ်ႉ ၶႃႈၼႃႇ။ ၶႃႈတေၶႆႈဢဝ်တီႈၵႅပ်ႈမၼ်းၵႂႃႇ။ ၸဝ်ႈၶုၼ်ႁေႃၶမ်းဢသေႃးၵၼႆႉ မၼ်းဝႃႈ မၼ်းႁၼ်ၸဝ်ႈသၢင်ႇဢွၼ်ႇ 7 ၶူပ်ႇၶႃႈၼေႃႈ။ မိူဝ်ႈၵွၼ်ႇၼႆႉ မၼ်းၵေႃႈၼပ်ႉယမ် မိၵ်ႉသႃႇတိတ်ႉထိ တၵ်ႉၵတွၼ်း ဢၼ်ပွႆႇပူၺ်ၶႃႈၼေႃႈ ဢမ်ႇၼုင်ႈၶူဝ်းၼုင်ႈလႅင်းၼၼ်ႉ ၼပ်ႉယမ်မႃး ၸဵမ်မိူဝ်ႈပၢၼ်ပူႇပၢၼ်မွၼ်ႇၶဝ်ပုၼ်ႉၼႃႇ။ ၵမ်းၼႆႉ မီးၸဝ်ႈသၢင်ႇဢွၼ်ႇပႃးၼိုင်ႈ ၸဝ်ႈသၢင်ႇဢွၼ်ႇ 7 ၶူပ်ႇၶႃႈၼေႃႈ ၸိုဝ်ႈႁွင်ႉဝႃႈ ၸဝ်ႈတိၵ်ႉသၶႃႈၼေႃႈ။ ၸဝ်ႈတိၵ်ႉသၼႆႉ မႃးတုင်းသွမ်းၶႃႈၼေႃႈ ၼႂ်းမိူင်းယႃႇသၵျူဝ်ႇၶႃႈၼေႃႈ။ မိူင်းယၢင်ႇ မိူင်းသႃႇဝတ်ႉထိၵေႃႈ ၸဝ်ႈၶုၼ်ႁေႃၶမ်းဢသေႃးၵဢုပ်ႉၼႆႉၶႃႈ ၵေႃႈဢမ်ႇတွင်း။ ၵမ်းၼႆႉ ၵူၼ်းၼႂ်းမိူင်းၼႆႉ ၵဝ်ၵႂႃႇမႂ်းမႃး ၵဝ်မႃးမႂ်းၵႂႃႇ ၵမ်ႈၽွင်ႈၵေႃႈ ၸုင်ဝူဝ်းၸုင်ၵႂၢႆးၵႂႃႇႁႂ်ႈၼႆ ၵႂႃႇၵႂႃႇမႃးမႃး ဢမ်ႇမီးဢိၼ်ႇတရေႇ ဝၢႆႇသၢႆႉဝၢႆႇၶႂႃ ၵႂႃႇၵႂႃႇမႃးမႃးႁႂ်ႈၼႆ။ ၵမ်းၼႆႉ မီးၸဝ်ႈသၢင်ႇဢွၼ်ႇပႃးၼိုင်ႈ မႃးတုင်းသွမ်း တူၺ်းသီႇသွၵ်ႇၶႃႈၼေႃႈ ႁွပ်ႈတင်းသပိတ်ႈ ႁႂ်ႈယုင်ႇသင်ႇၵၢၼ်းၼႆႉ ၵႂႃႇၼိမ်ၵႂႃႇၸွၼ်ႈၸွၼ်ႈၼႃႇ။ ဢေႃႈ ၼႆၸဝ်ႈၼႆႉ ဢႃႇယု 7 ၶူပ်ႇဢွၼ်ႇၵူၺ်း ပဵၼ်လုၵ်ႈဢွၼ်ႇဢွၼ်ႇၵူၺ်း ႁႅင်းလႄႈ ဢိၼ်ႇတရေႇမၼ်းလီၼႃႇ ၼိမ်လီၼႃႇ။ ၵဝ်ပေႉၼပ်ႉယမ်ဢဝ် ၸဝ်ႈဢမၢတ်ႈ လူင်းၵႂႃႇႁွင်ႉမႃး ၸဝ်ႈသၢင်ႇဢွၼ်ႇပႃးၼႆႉလူး ၵဝ်တေထၢမ်တူၺ်း တီႈၵႂႃႇတီႈမႃး မၼ်းပဵၼ်ၸိူင်ႉႁိုဝ်ၼႆ။ ၸဝ်ႈဢမၢတ်ႈၵေႃႈ လူင်းႁၢင်ႈလူင်းႁေႃၵႂႃႇယဝ်ႉၼႆ။ မၼ်းမီးၼိူဝ်ၸၢၼ်းႁေႃၶႃႈၼေႃႈ ၸဝ်ႈၶုၼ်ႁေႃၶမ်းၼႆႉ ယူႇၼိူဝ်ၸၢၼ်းႁေႃ မုင်ႈလူင်းၵႂႃႇတူၺ်း ၼႂ်းဝၢၼ်ႈၼႂ်းဝဵင်း မၼ်းႁၼ်ၵူႈပွၵ်ႈၵူႈယွမ်ႈ။ ၸဝ်ႈသၢင်ႇဢွၼ်ႇႁဝ်းၶႃႈ ၶႅၼ်းတေႃႈ ၵျွၵ်ႉၶိုၼ်ႈမိူဝ်းၼိူဝ်ႁေႃသေၵမ်းၼႆဝႃႈ။ ၸဝ်ႈၶုၼ်ႁေႃၶမ်းႁဝ်း ၽိတ်ႈပၢင်းမိူဝ်းၼႆ။ ၵမ်းၼႆႉ ၸဝ်ႈသၢင်ႇဢွၼ်ႇၼႆႉၵေႃႈ ၶိုၼ်ႈမိူဝ်းၵႂႃႇၼိူဝ်ႁေႃ။ ၸဝ်ႈၶုၼ်ႁေႃၶမ်းၼႆႉၵေႃႈ လူင်းပလၢင်ႇမၼ်းမႃး မႃးၸုၵ်းဝႆႉယူႇတီႈႁိမ်းပလၢင်ႇမၼ်း။ ဢေႃႈ ၸဝ်ႈသၢင်ႇဢွၼ်ႇႁဝ်းၶႃႈ သၢင်ႇထုၵ်ႇၵႃႈလႂ်ၵေႃႈ ၸဝ်ႈၼင်ႇၵႃႈၼၼ်ႉၶႃႈ။ ၸဝ်ႈသၢင်ႇဢွၼ်ႇၼႆႉ တူၺ်းၵူႈတီႈၵူႈၸွၵ်းၵူႈယွမ်ႈ ၼႂ်းႁေႃၼႆႉၼႃႇ ၸိူင်ႉၸၢင်ႈၽုင်ၼၢင်း တဵမ်ၶုၼ်ႁေႃၶမ်း။ ၸဝ်ႈသၢင်ႇဢွၼ်ႇၼႆႉ သမ်ႉလႆႈပႃးတဵၵ်းပႃးၸႂ်ၶူးၺၢၼ်ႇၶႃႈၼေႃႈ ယဝ်ႉၵေႃႈ ပဵၼ်သေႃးတႃႇပၼ်ႇၵွၼ်ႇ 7 ၶူပ်ႇၼႆၶႃႈၼႃႇ။ ဢေႃႈ ၶဝ်ၸိူဝ်းၼႆႉ ပဵၼ်ၵူၼ်းပုထုၸိၼ်ႇလၢႆလၢႆ ဢရိယႃႇၵေႃႉၼိုင်ႈၵေႃႈဢမ်ႇမီး။ ၵူၺ်းၵႃႈ ၵဝ်ၼႆႉၵေႃႈ ပဵၼ်သေႃးတႃႇပၼ်ႇ ၵဝ်ပဵၼ်ဢရိယႃႇ ဢသၢၵ်ႈၵေႃႈ ယႂ်ႇလိူဝ်ၶဝ်မူတ်းဢႃႈ။ ၶိုၼ်ႈၵႂႃႇၼင်ႈသႂ်ႇၼိူဝ်ပလၢင်ႇ ၸဝ်ႈၶုၼ်ႁေႃၶမ်းဢႃႈ။ ၸဝ်ႈၶုၼ်ႁေႃၶမ်းၼႆႉ တူၵ်းၸႂ် တုမ်ႇၶိုၼ်ႈမိူဝ်းၵီႈၶိုၼ်ႈမႃးၶႃႈၼႃႇ။ ဢမ်ႇမီးၽႂ်ႁတ်းၼင်ႈၼိူဝ်ပလၢင်ႇၵဝ်သေၵေႃႉၼႃႇၼႆ။ ၸဝ်ႈသၢင်ႇဢွၼ်ႇၼႆႉ ဝႃႈဢမ်ႇဝႃႈၵေႃႈ မီးၶွင်လီဢႃႈ။ ႁဵတ်းၼၼ်ၼႆၵေႃႈ ၵမ်းၼႆႉ ထၢမ်ၸဝ်ႈသၢင်ႇဢွၼ်ႇၼေႃႈ၊ ထၢမ်ၸဝ်ႈသၢင်ႇဢွၼ်ႇဝႃႈ ၸဝ်ႈသၢင်ႇဢွၼ်ႇ သြႃႇၸဝ်ႈပဵၼ်ၽႂ်ၼႆဝႃႈ။ သြႃႇႁဝ်းၼႆႉ ပဵၼ်ၽြႃးပဵၼ်ၸဝ်ႈၼႆဝႃႈၼေႃႈ။ ၵမ်းၼၼ်ႉ ပေႃးၼၼ်ၵေႃႈ ႁဝ်းတေၵၢပ်ႈသွမ်းၸဝ်ႈသၢင်ႇဢွၼ်ႇၼႃႇ။ ဢေႃႈ သြႃႇႁဝ်းၼႆႉ ပဵၼ်ၸဝ်ႈ မွၵ်ႉၵလိပုတ်ႉတ တိတ်ႉတမထေႇၼႆႉ ၽြႃးပဵၼ်ၸဝ်ႈၼႆႉ လွၼ်ႇၵႂႃႇၶႃႈၼေႃႈ မိူဝ်ႈၼၼ်ႉၶႃႈၼေႃႈ။ ၵမ်းၼႆႉ ႁဵတ်းၼၼ်ႁေၵေႃႈ ၵၢပ်ႈသွမ်းၸဝ်ႈသၢင်ႇ၊ ပေႃးၵၢပ်ႈသွမ်းၸဝ်ႈသၢင်ႇယဝ်ႉၼႆ ပေႃးၼၼ်ၵေႃႈ မိူဝ်ႈၽုၵ်ႈမႃး ၸဝ်ႈႁဝ်းႁွင်ႉမႃးမူတ်းမူတ်း ၸဝ်ႈရႁၢၼ်း ဢၼ်မီးယူႇတီႈၼႂ်းထမ်ႈ ၼႂ်းႁူး ၼႂ်းႁူၺ်ႈ ၼႂ်းလွႆၼၼ်ႉ တင်းသြႃႇၸဝ်ႈႁေၼႆ ၸိူင်ႉမိူဝ်ႈၽုၵ်ႈမႃး ႁွင်ႉမႃးမူတ်းမူတ်း ၸဝ်ႈရႁၢၼ်း 500 ၶႃႈၼေႃႈ။ ပဵၼ်ထႅဝ်ၶဝ်ႈဝဵင်းမႃးၶႃႈၼႃႇ လီၼပ်ႉယမ် လီၵီႇၺူဝ်ႇၼႃႇ။ ၵမ်းၼႆႉ ၸဝ်ႈၶုၼ်ႁေႃၶမ်းၶဝ်ၵေႃႈ ႁၢင်ႈႁႅၼ်း ပၢၼ်ႈသွမ်း ၽိူၼ်ၶဝ်ႈၽိူၼ်ၽၵ်းဝႆႉ ၶႅမ်ႉလႅပ်ႈလီငၢမ်း။ ယၢမ်းလဵဝ် ၸဝ်ႈမွၵ်ႉၵလိပုတ်ႉတ တိတ်ႉထမထေႇ ၼမ်းႁူဝ်ၼမ်းၼႃႈမႃး မႃးၼင်ႈႁေ သုင်းသွမ်းၶႃႈၼေႃႈ။ ပေႃးသုင်းသွမ်းယဝ်ႉၵေႃႈ ႁေႃးတြႃးပၼ် ၸဝ်ႈၶုၼ်ႁေႃၶမ်း။ ပေႃးႁေႃးတြႃးယဝ်ႉၼႆ ၸဝ်ႈၶုၼ်ႁေႃၶမ်းၼႆႉ ၼပ်ႉယမ်ၼႃႇ တင်ႈတႄႇဝၼ်းၼၼ်ႉမႃးၼႆႉ ပႅတ်ႈၵိူင်းတႄႉၵတွၼ်းၼႆႉ မႃးၶဝ်ႈပဵၼ်ၵိူင်းပုတ်ႉထၽႃႇသႃႇၶႃႈၼေႃႈ။ မၼ်းဝႃႈႁင်းလုၵ်ႈၸၢႆးလုၵ်ႈယိင်းမၼ်းဝႃႈ လုၵ်ႈၸၢႆးၵဝ်လုၵ်ႈယိင်းၵဝ်ၼႆဝႃႈ ၵဝ်ၶႂ်ႈဢဝ်လုၵ်ႈယိင်းလုၵ်ႈၸၢႆးၵဝ်ၼႆႉ ၶဝ်ႈထမ်းၼႂ်းသႃႇသၼႃႇၽြႃးပဵၼ်ၸဝ်ႈ ၸွင်ႇတေၽွမ်ႉႁိုဝ်ၼႆ။ လုၵ်ႈၸၢႆးလုၵ်ႈယိင်းမၼ်းဝႃႈ ၽွမ်ႉၶႃႈဢေႃႈ ပေႃးဝႃႈပေႃႈႁဝ်းမီးၸႂ်ၼႆ ႁဝ်းဢမ်ႇၶတ်းၶႂၢင်ၵၢင်ၸႂ်ပေႃႈႁဝ်း။ ပေႃးၼၼ်ၵေႃႈ ဢဝ်ၼႆႉၵႂႃႇတေႃႇထိုင် 7 ဝၼ်းၼႆႉ ႁႂ်ႈၸၢမ်ႇၸေးၸိမ်ႇၶုၼ်ႁႂ်ႈတဵမ်တဵမ်ထူၼ်ႈထူၼ်ႈၼႃႇ။ ၶၢဝ်းတၢင်း 7 ဝၼ်း 7 ၶိုၼ်းၼႆႉ တေဢမ်ႇလႆႈပႆလိၼ်ၼႂ်းၵႂၢင်လႄႈၵေႃႈ ပိူၼ်ႈႁၢပ်ႇၵႂႃႇႁၢမ်ၵႂႃႇ ဢဝ်တဵင်ႇၵႂႃႇႁႂ်ႈၼႆ လဵင်ႉ ၸၵႃႉလဵင်ႉ ၼိူဝ်ႉၼင်ႇၼိူဝ်ႉ ပႃၼင်ႇပႃၶႃႈၼေႃႈ။ လဵင်ႉ ဢႃႁၢၼ်ၵၢၼ်ၵိၼ် ၽၵ်း 12 မီႇၼႆၶႃႈၼႃႇ။ ၶႂ်ႈတူၺ်းၸၢတ်ႈတူၺ်းသႅင်ၼႆၼႆႉ ဢဝ်ၸၢတ်ႈသႅင်မႄႈၵႃႈၼၢင်းဝႅၼ် ႁၢင်ႈလီႁၢင်ႈငၢမ်းမႃး ၵႃႈၼႆႉထႅင်ႈ ၶၢဝ်းတၢင်း 7 ဝၼ်း 7 ၶိုၼ်းၼႆႉ ပေႃးထိုင်တီႈဝၼ်းထီႉ 7 မႃးၼႆႉ ဢဝ်ၶီႇဝေႃးၶႃႈၼေႃႈ ၶီႇၶေႇၶီႇဝေႃးၼႆႉ မိူဝ်းၵႂႃႇတီႈၵျွင်းၽြႃးပဵၼ်ၸဝ်ႈ မိူဝ်းလဵပ်ႈၵျွင်းၽြႃးပဵၼ်ၸဝ်ႈသၢမ်ႁွပ်ႈ ၶိုၼ်ႈမိူဝ်းၶၢမ်ႇပဵၼ်ရႁၢၼ်းၵူၼ်းၸၢႆးလႄႈ ရႁၢၼ်းၼၢင်းယိင်းၶႃႈၼေႃႈ။ တႆးႁဝ်းၼႆႉ ယိူင်ႈဢဝ်ၵႃႈၼၼ်ႉမႃးၶႃႈ မႃးႁဵတ်းပွႆးသၢင်ႇလွင်းၼႆႉ ပဵၼ် 7 ဝၼ်း 7 ၶိုၼ်းၼႆႉ ဢမ်ႇမီးၵေႃႈႁၢမ်ႈ မႃးၵေႃႈၵူႈ။ ပိူၼ်ႈၼႆႉ ပိူၼ်ႈပဵၼ်ၸဝ်ႈၶုၼ်ႁေႃၶမ်း ပိူၼ်ႈလႆႈမႆႈၸႂ်ဢႃႈ။ ႁဝ်းၼႆႉ ပဵၼ်ၵူၼ်းၽၢၼ်ၶီႈ ပေႃးဢမ်ႇၶႂ်ႈလိူင်။ ႁဵတ်းပွႆးဢွင်ႇၶိုၼ်း ၶဝ်ႈတၢင်းႁဝ်း 7 ဝၼ်းၼႆႉၼႃႇ။ ဝၢႆးပွႆးယဝ်ႉၼႆၵေႃႈ ၵမ်းၼႆႉ လူဝ်ႇႁႃငိုၼ်းတႅၼ်းလီၶႃႈ။ ဢၼ်ၼႆႉ မၼ်းထုၵ်ႇလီပဵၼ်ၶႃႈၼႃႇ။ ၶၢမ်ႇမျၢတ်ႈၵေႃႈလႆႈၶႃႈ၊ ယႃႇပေႁဵတ်း ယႃႇဢလင်ႇၵၢၼ်ႇတၢင်းၼၼ်ႉၵေႃႈလႆႈၶႃႈၼႃႇ။ ၵူၺ်းၵႃႈ ပေႃးသူၸဝ်ႈမီးငိုၼ်းၵေႃႈ ဢမ်ႇဝႃႈၵေႃႈ ၶႂ်ႈႁဵတ်းလၢႆဝၼ်း ႁဵတ်းပဵၼ်လိူၼ်ၵေႃႈ ဢမ်ႇပဵၼ်သင်ၶႃႈၼေႃႈ။ ပဝ်ႉမၢႆမၼ်းတႄႉၵေႃႈ ႁႂ်ႈမေႃၼင်ႈသမႃႇထိ ဝိပသ်သၼႃႇၵမ်ႇမထၢၼ်းတြႃး ႁႂ်ႈလႆႈမၵ်ႉလႆႈၽူဝ်ႇၶႃႈၼေႃႈ။ ၵၢၼ်သင်ႇၶႃႇၸဝ်ႈရႁၢၼ်း မီးသွင်မဵဝ်းၶႃႈၼေႃႈ။ ပရိယတ်ႉတိ လွင်ႈဢၢၼ်ႇလိၵ်ႈသွၼ်ထမ်း ယၢမ်းၵၢၼ်ပိတၵတ်ႈသၢမ်ၵွင်၊ ပတိပတ်ႉတိ လွင်ႈၵျၢင်ႉၵမ် သမထ ဝိပသ်သၼႃႇၵမ်ႇမထၢၼ်းတြႃး သွင်မဵဝ်းၵူၺ်းၶႃႈၼေႃႈ။ ၼွၵ်ႈၸၢၵ်ႇသွင်မဵဝ်းၼၼ်ႉ ပဵၼ်ၵၢၼ်လိူဝ်မၼ်းၶႃႈၼေႃႈ၊ ပဵၼ်ၵၢၼ်လိူဝ်မၼ်း။ ဢၼ်ၼႆႉၵူၺ်းၶႃႈ ပဝ်ႉမၢႆၶွင်ၽြႃးပဵၼ်ၸဝ်ႈႁဝ်းၵေႃႈ ႁႂ်ႈဢွၼ်ၵၼ်ၼင်ႈသမႃႇထိ ဝိပသ်သၼႃႇၵမ်ႇမထၢၼ်းတြႃး ႁႂ်ႈလႆႈမၵ်ႉလႆႈၽူဝ်ႇၵႂႃႇ၊ ယႃႇႁႂ်ႈမၼ်းမႃးၵိူတ်ႇထဝ်ႈပဵၼ်တၢႆထႅင်ႈၶႃႈၼေႃႈ။ ဢၼ်တႆးႁဝ်းၶႃႈ ႁဵတ်းပွႆးသၢင်ႇလွင်း ၵုၼ်းဢုၵ်ႉဢုၵ်ႉၼႆႉ 3 ဝၼ်းမႃး ဢဝ်လုၵ်ႈဢဝ်ႁဵတ်းၸဝ်ႈသၢင်ႇၼႆႉလႆႈ 3 ဝၼ်းၵေႃႈ ထၢၵ်ႈၶိုၼ်းၼေႃႈ၊ သုမ်းငိုၼ်းသုမ်းတွင်းၶႃႈ ဝႃႈတႄႉၶႃႈၼႃႇ။ ၵမ်းၼႆႉ ၵႂႃႇၶႃႈၵႆႇ ၶႃႈမူ ၶႃႈဝူဝ်း ၶႃႈၵႂၢႆး မႃးလဵင်ႉၵၼ်ထႅင်ႈၶႃႈ၊ ပဵၼ်ဝူတ်ႈဢပျတ်ႈဢွၵ်ႇၼင်ႇၼၼ်ၶႃႈၼႃႇ။ ၵုတေႃးတပႄး ငၢႆႈယႃႉတပႄးတႃႇၼႆႉ ၵႂၢမ်းမၢၼ်ႈဝႆႉ ၵုသူဝ်ႇလႆႈၼိုင်ႈပျႃး ငရၢႆးလႆႈပဵၼ်ၸွႆႈၶႃႈဝႃႈ ဢပျတ်ႈမၼ်းၼႆႉၶႃႈ၊ ဢပျတ်ႈလႆႈငရၢႆးပဵၼ်ၸွႆႈဢႃႈ။ ၼႆႉ ၵႆႇတၢႆၸွမ်း မူတၢႆၸွမ်း ဝူဝ်းၵႂၢႆးတၢႆၸွမ်းၼႆႉၼႆႉ လဵင်ႉၵၼ်ၼႆၶႃႈၼႃႇ၊ လဵင်ႉလဝ်ႈ လဵင်ႉဝေး လဵင်ႉယႃႈမႃႉ လဵင်ႉၸၽႃႇ လဵင်ႉၵၼ်ၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ၽြႃးပဵၼ်ၸဝ်ႈ ဢဝ်လုၵ်ႈမၼ်း ၸဝ်ႈၸၢႆးယႃႇႁုလႃႇ မိူဝ်းႁဵတ်းၸဝ်ႈသၢင်ႇၼႆႉ ဝႃႈႁိုဝ်ၼႆ ၸဝ်ႈဢႃႇၼၼ်ႇတႃႇၼႆႉ ၸဝ်ႈယႃႇႁုလႃႇၼႆႉ ဢဝ်ၵႃႇထႃႇႁူၺ် ဢဝ်မႃးၶၢမ်ႇသၢင်ႇပၼ်ၼႃႇ။ ၼႆၵေႃႈ ယဝ်ႉယႃႇၵႂႃႇယဝ်ႉ ပဵၼ်ၸဝ်ႈသၢင်ႇၵႂႃႇ ၵျၢင်ႉၵမ်တြႃးၼႆႉ 7 ၶူပ်ႇ ပဵၼ်ၸဝ်ႈရႁၼ်းတႃႇၵႂႃႇ ၸဝ်ႈယႃႇႁုလႃႇၶႃႈၼႃႇ။ ဢမ်ႇလႆႈႁဵတ်းပွႆးႁဵတ်းလၢမ်း ၽြႃးပဵၼ်ၸဝ်ႈၵေႃႈ ဢမ်ႇလႆႈႁဵတ်းသၢင်ႇလွင်းၸၢင်းလွင်းႁင်၊ ၸဝ်ႈဢႃႇၼၼ်ႇတႃႇ ၸဝ်ႈမွၵ်ႉၵလၢၼ်ႇ သႃႇရိပုတ်ႉတရႃႇၶဝ် ပိူၼ်ႈဢမ်ႇလႆႈသၢင်ႇလွင်းၸၢင်းလွင်းႁင်ဢႃႈ။ ဢေးႁိပႆႇၶုၼႆႉ ပဵၼ်ၸဝ်ႈရႁၢၼ်းမႃး ဢတၼူဝ်းမတ်ႉၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈဝႃႈ တႆးႁဝ်းၵႂႃႇႁဵတ်းပွႆးသၢင်ႇလွင်းဝႃႈ ၵႂႃႇၼင်ႈၵမ်သိၼ် ၵမ်ႇမထၢၼ်းတြႃးဝႃႈ ၵႂႃႇလူႇၵႂႃႇတၢၼ်း ၶိုၼ်ႈၵၢၼ်ၶိုၼ်ႈၵျွင်းၼႃႇ မိူင်းတႆးဢမ်ႇလွတ်ႈလႅဝ်းၵူၼ်းၶေႃၼႆ မၼ်းၵျူဝ်း ယႃႇပေမႃးလၢတ်ႈထိုင်ၶႃႈၼႃႇ။ မိူင်းထႆးၼႆႉ ၵမ်ႇမထၢၼ်းပိူၼ်ႈၼမ်မႃးၼမ်မႃး ၵိူင်းထမ်ႇမယုတ်ႉဝႃႈ ၵိူင်းထမ်ႇမၵၢႆးဝႃႈၼႃႇ မီးပဵၼ်လၢႆလၢႆၵိူင်း ယဝ်ႉၵေႃႈၵိူင်း ပိူၼ်ႈႁွင်ႉဝႃႈလႃႇ သင် ဢုတ်ႉၸႃႇ ၸၢင်ႉယူႇ ၸွမ်းဝၢၼ်ႈၸွမ်းဝဵင်းၼႆႉ မႁႃႇၼိၵၢႆးဝႃႈ ဢၼ်ၸိူဝ်းၼႆႉ ပိူၼ်ႈၵေႃႈၼပ်ႉယမ်ၽြႃးတြႃးသင်ႇၶႃႇ မိူၼ်ႁဝ်းၵေႃႈ မိူင်းထႆးတင်းလွတ်ႈလႅဝ်းၵူၼ်းၶေႃ ၵတ်းယဵၼ်ၶိုၼ်ႈယႂ်ႇမႂ်ႇသုင် မၼ်းႁၢင်ႈၵၼ်ၼႃႇ။ ၼႃႇ ၵမ်ႈၽွင်ႈဝႃႈ တႆးႁဝ်းၼႆႉ ၼပ်ႉယမ်ပုတ်ႉထၽႃႇသႃႇၼႃႇ မၼ်းၶိုၼ်ႈယႂ်ႇ မၼ်းမႃးၵဵဝ်ႇၼႃႇၼေႃႈ မႃးၵဵဝ်ႇ ပေႃးဝႃႈၵႂႃႇၼပ်ႉယမ်ၶရိတ်ႉယၢၼ်ႇ ႁႂ်ႈလႆႈမိူင်းလွတ်ႈလႅဝ်းၵူၼ်းၶေႃၼႆႉ ၶၢင်ႁဝ်းၼပ်ႉယမ်ၶရိတ်ႉယၢၼ်ႇ ဢူဝ်း ယၢင်းၽိူၵ်ႇၶဵၼ်ယူႇ ၶဝ်ၼပ်ႉယမ်ၶရိတ်ႉယၢၼ်ႇ ဢူဝ်း မိူင်းၶဝ်လွတ်ႈလႅဝ်းၵူၼ်းၶေႃ ပေႃးဝႃႈတႄႉၼႃႇ ႁဵတ်းသင်လႄႈ ဢမေႇရိၵၢၼ်ႇၼႃႇ ၼပ်ႉယမ်ၶရိတ်ႉယၢၼ်ႇၼႃႇ မိူင်းယူးရူပ်ႉၼႆႉ ရတ်ႉသျႃးၶဝ် ယူးရူပ်ႉ ဢမေႇရိၵၢၼ်ႇၶဝ်ၼႆႉ ၼပ်ႉယမ်ၶရိတ်ႉယၢၼ်ႇ ႁဵတ်းသင်သမ်ႉမႃး မိူင်းလွတ်ႈလႅဝ်းၵူၼ်းၶေႃ ပဵၼ်ၶၢင်ၶဵၼ်ယူႇၶဝ် KIA ၶဝ်ၸိူဝ်းၼႆႉၶႃႈၼေႃႈ။ ဢၼ်ၼၼ်ႉ မၼ်းၵဵဝ်ႇၶႃႈ မၼ်းၵဵဝ်ႇတီႈဝႃႈ တၢင်းႁဵတ်းတၢင်းသၢင်ႈၵူၼ်းႁဝ်းၵႃႈၼၼ်ႉၵူၺ်း။ ပေႃးပဵၼ်ၸၢဝ်းပုတ်ႉ မၼ်းလီတင်းမူတ်းၼႆၵေႃႈ ဢမ်ႇၵဵဝ်ႇၶႃႈ မၼ်းဢမ်ႇၸႂ်ႈၶႃႈ။ မိူၼ်ၸိူင်ႉၼင်ႇ မိၼ်းဢွင်ႇလၢႆႇ မိူဝ်ႈဝႃႈ ပဵၼ်ၸၢဝ်းပုတ်ႉၼေႃႈ ႁႃႉၼႆႉၼႃႇ ၶႃႈလၢင်ႉၽဝ်ႇၽၼ်းၶိူဝ်းၵူၼ်းၼႆႉ မၼ်းယူႇတီႈတူၼ်တူဝ် ႁူဝ်ၸႂ်ၽႂ်ႁူဝ်ၸႂ်မၼ်းၵူၺ်းၶႃႈ လွင်ႈၼႆႉၶႃႈၼႃႇ။ ၽႂ်ႁဵတ်းလီၵေႃႈ မၼ်းလႆႈလီ၊ ၽႂ်ႁဵတ်းႁၢႆႉၵေႃႈ မၼ်းလႆႈႁၢႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးတူင်ႉတၵ်ႉပီႈၼွင်ႉၶဝ် မိူဝ်ႈၼႆႉ ႁႂ်ႈပီႈၼွင်ႉၶဝ် ယူႇၵူႈၵေႃႉၵူႈၵူၼ်း ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ပေႃးမီးၶၢဝ်းယၢမ်း ၵွႆႈမႃးၺႃးၵၼ်ထႅင်ႈ။ ယဝ်ႉၵေႃႈ ယႃႇပေလိုမ်း တဵၵ်းလၢႆႉ တဵၵ်းသျႄး တဵၵ်းသပ်ႉသၶရၢႆႉ ပၼ်ၶႃႈ ၸၢႆးၶမ်းလၢဝ်သေၵမ်းၼႆႉ။ ယႃႇပေလိုမ်းတဵၵ်းတိတ်းတၢမ်းၶႃႈၼေႃႈ။ ၶျွင်ႈယူႇထုပ်ႉၶႃႈ ပိုတ်ႇမႃးမႂ်ႇၶႃႈၼေႃႈ။ ပေႃးတဵၵ်းပုပ်ႉၼႆ ႁိင်ႇမၼ်းတေဢွၵ်ႇသၢမ်လုၵ်ႈၶႃႈၼေႃႈ။ ၵူတ်းပၼ်လုၵ်ႈတၢင်းၼိူဝ်မၼ်းထႅင်ႈၵမ်း ပပ်ႉၼႆၶႃႈၼေႃႈ။ ၵေႃႈပွင်ႇဝႃႈ တိတ်းတၢမ်းၼႆ ပေႃးၶႃႈမီးၶၢဝ်ႇမႂ်ႇမႂ်ႇ ၶႃႈၵေႃႈတေဢဝ်မႃးသပ်းလႅင်းၸႅင်ႈၶၢဝ်ႇပၼ် ပီႈၼွင်ႉၶဝ်ထႅင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ မႂ်ႇသုင်ၶႃႈ။